ပီႈၼွင်ႉႁဝ်းၶႃႈ လႆႈႁၼ်ယူႇၼႆႉ ပဵၼ်ပွႆးလွႆးၵထူင်းၼၼ်ႉ ပွႆးလူႇတၢၼ်းထိုင်ၸဝ်ႈပၢၼ်ၼမ်ႉတီႈၵိၼ်ၼႆၶႃႈ။ ဢၼ်ၼႆႉၵေႃႈ လႆႈပဵၼ်ပွႆးတီႈၵဵင်းမႆႇ ၸိုင်ႈထႆးၼႆၶႃႈ။ မႅၼ်ႈမိူဝ်ႈလိူၼ် 12 မူၼ်းၼႆၶႃႈ။ ၵူၺ်းၵႃႈ မိူဝ်ႈလိူၼ် 12 မူၼ်းၼၼ်ႉၼႆၶႃႈ ၶဝ်ၵေႃႈ တၵ်းလႆႈတင်ႈၼႆၶႃႈၼေႃႈ။ ၶဝ်ၵေႃႈလႆႈမႃးတင်ႈတီႈလင်ၼႆၶႃႈ။ ယူႇတီႈၶႃႈၶဝ်ၵေႃႈ ဢဝ်ၵုင်ႇမုၼ်ၸွမ်းယႂ်ႇၼမ်တႄႉၼႆၶႃႈ။ ပီႈၼွင်ႉၶႃႈ လႆႈမႃးပျႃးၼႄ ပီႈမႄႈပီႈတူၼ်ႈႁဝ်းၶႃႈ ၼင်ႇႁိုဝ်ၵူၼ်းတင်းၵမ်ႇၽႃႇ ပေႃးတေႁူႉၸၵ်းပီႈၼွင်ႉတႆးႁဝ်းၶႃႈၼႆၶႃႈ။